မႃးတႄႉလီၼႃႇလႃႈ။ ရတ်ႉသျႃးတေယိုဝ်းၵေႃႈ ဢမ်ႇၸၢင်ႈၶႃႈ ၵမ်းၼႆႉ ၶဝ်မႃးတႄႉလိၼ်ၶႃႈလူးၼႃႇ။ ပေႃးတေၵႂႃႇယိုဝ်းသႂ်ႇ ဢမ်ႇႁူႉဝႃႈမၼ်းမႃးတီႈလႂ်။ ၵမ်းၼႆႉ ပိုၼ်ႉတီႈတီႈဢၼ်လႅပ်ႈပဵၼ်ၽေးတွၼ်ႈတႃႇၶိူင်ႈလၢၵ်ႈၼၢၵ်ႈၶဝ်ၼၼ်ႉၼႃႇ ယူႇၶရဵၼ်းၵေႃႈ လႆႈၶိူင်ႈႁႄႉၵင်ႈတၢင်းၵၢင်ႁၢဝ် တီႈယိူဝ်းရမၼ်း တီႈၾရင်ႇသဵတ်ႈ တီႈဢင်းၵိတ်ႉ တီႈဢမေႇရိၵႃႇ။ ၶိူင်ႈလၢၵ်ႈၼၢၵ်ႈဢၼ်ၶိုတ်းၵၢပ်ႈ ႁႄႉၵင်ႈတၢင်းၵၢင်ႁၢဝ်လႆႈၼႆႉ မႃးယူႇဝႆႉၼႂ်းမိူင်းယူႇၶရဵၼ်းၼမ်ၼႃႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ရတ်ႉသျႃးၶဝ်ၼႆႉ မီးၶိူင်ႈမိၼ်ၼပ်ႉပဵၼ်လၢႆႁဵင်လမ်းၵေႃႈ ဢမ်ႇၸၢင်ႈဢဝ်မိၼ်ၶိုၼ်ႈမႃးယိုဝ်း။ လိူဝ်သေဝႃႈ ဢဝ်ၶိူင်ႈမိၼ် မိၼ်သႂ်ႇၼႂ်းမိူင်းရတ်ႉသျႃးသုင်သုင်ၼႆၵေႃႈ ပွႆႇမၢၵ်ႇၼၼ်ႉ ၸရူၼ်းမႃးၶႃႈၼေႃႈ။ ၵေႃႈပွႆႇမၢၵ်ႇမႃးၼႆ မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ်ၸိူဝ်းၼႆႉ သိုၵ်းရတ်ႉသျႃး ပဵၼ်ၵူၼ်းယိုတ်းပႅတ်ႈမူတ်းဢႃႈ။ ပေႃးမႃးဢမ်ႇပူၼ်ႉၵေႃႈ တေမႃးၺႃးသႂ်ႇသိုၵ်းရတ်ႉသျႃးၶိုၼ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ တိုၵ်းၸိူင်ႉႁိုဝ်ၵေႃႈ ရတ်ႉသျႃးၼႆႉ ပေႃးတိုၵ်းၸွမ်းလိၼ်တႄႉ မၼ်းၵႂႃႇလႆႈထိုင်ၼႃႇ။ ဢၼ်တီႈရတ်ႉသျႃးပေႉပုၼ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ၶီႇပၼႃးဝုတ်ႉၼႆႉ မၼ်းၼမ်ႁႅင်းၼႃႇလႃႈၼႃႇၶႃႈၼေႃႈ။ ၶီႇပၼႃးဝုတ်ႉၼႆႉ မၼ်းမႃးတိၵ်းတိၵ်း မႃးဝၼ်း ၼိုင်ႈဝၼ်းၼႆႉ ၼပ်ႉႁူဝ်ပၢၵ်ႇ ႁူဝ်ႁဵင်လုၵ်ႈမၼ်းၶႃႈၼေႃႈ။ မၼ်းမႃးယိုဝ်းမႃးယိုဝ်းမႃးၼႆၶႃႈၼႃႇ။ တရူၼ်းဝႃႈၸိူင်ႉၼႆၵေႃႈ ၼပ်ႉႁူဝ်ပၢၵ်ႇမၼ်းၼေႃႈ 400-500 လမ်းၼႆႉ 700 လမ်းၼႆႉ ပွႆႇမႃး ပွႆႇမႃးၼႆႉ ယူႇၶရဵၼ်းၵေႃႈႁဵတ်းလႆႈ ယူႇၶရဵၼ်းၵေႃႈႁဵတ်းဢွၵ်ႇၼႃႇ။ တရူၼ်းၼႆႉ ႁဵတ်းလႆႈဝႆး ၵႃႈၶၼ်ထုၵ်ႇ။ ၵမ်းၼႆႉ ပေႃးရတ်ႉသျႃးၶဝ် ၸႂ်ႉၶိူင်ႈမိၼ် ၸႂ်ႉၶီႇပၼႃးဝုတ်ႉၼႆႉ ၶိူင်ႈမိၼ်ၼိုင်ႈလမ်းၵေႃႈ ပေႃးယိုဝ်းတူၵ်းၵႂႃႇၵေႃႈ သဵင်ႈငိုၼ်းၵႂႃႇလၢႆႁဵင်လၢၼ်ႉၼေႃႈ။ ၵမ်းၼႆႉ ပေႃးဝႃႈပဵၼ်ၶီႇပၼႃးဝုတ်ႉၼႆၵေႃႈ တႃႇတေယိုဝ်းမႃးၼိုင်ႈလုၵ်ႈၼႆႉ ၸႂ်ႉငိုၼ်းလၢႆလၢႆလၢၼ်ႉဢႃႉၼေႃႈ ၼပ်ႉပဵၼ်တေႃႇလႃႇမၼ်းၶႃႈၼေႃႈ။ ၵေႃႈတေၸႂ်ႉငိုၼ်းၼမ်ၼႃႇ။ ပေႃးဝႃႈၵမ်းၼႆႉ ဢၼ်ပဵၼ်ပိုၼ်ႉတီႈၵၢၼ်ၵႃႉၵၢၼ်ၶၢႆၶွင်ရတ်ႉသျႃးၶဝ် မိူၼ်ၸိူင်ႉၼင်ႇ တႃႈႁိူဝ်းၶဝ်ၼႆႉ သဵၼ်ႈတၢင်းၶဝ်ၼႆႉ ႁူင်းၸၢၵ်ႈၾႆးၾႃႉၶဝ်ၼႆႉ ၼၼ်ႉၵေႃႈ ႁူင်းၸၢၵ်ႈၼမ်ႉမၼ်းၶဝ်ၼႆႉ ယူႇၶရဵၼ်းၼႆႉ လိူၵ်ႈပဝ်ႉမၢႆယိုဝ်းသႂ်ႇ ယိုဝ်းသႂ်ႇလႆႈလႆႈမူတ်းလႄႈၼႆႉ ရတ်ႉသျႃးၼႆႉ ၶႂ်ႈၵိၼ်ဢေႃႈၶႃႈၼႃႇ ၶႂ်ႈၵိၼ်ဢေႃႈ။ တႄႇဝႃႈ မၼ်းတေႁႃတၢင်းလူင်းဢဝ် ႁဝ်းမႃးထွမ်ႇတူၺ်း ပရထႃးၼႃးထိပေႃးတီး ပူႇတိၼ်ႇ ၽူႈၼမ်းမိူင်းရတ်ႉသျႃးၼႆႉ မၼ်းဝႃႈႁိုဝ်လႃႇၼႆ မိူဝ်ႈဝၼ်းပူၼ်ႉမႃးၶႃႈယဝ်ႉၼေႃႈ တီႈၶဝ်မွပ်ႈဢၢပ်ႈပၼ် သူးရၢင်းဝၼ်း ၼူဝ်ႇပႄႇ သႃၶႃသၼ်တိၽၢပ်ႈၼၼ်ႉၶႃႈၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဝႃႈမၼ်းတေလႆႈ ၵူၺ်းၵႃႈမၼ်းလႆႈ ဢၼ်လႆႈသမ်ႉပဵၼ်ၼၢင်းယိင်း တီႈဢၼ်တေႃႇသူႈတေႃႇလူင်ပွင်ၸိုင်ႈၼႂ်းမိူင်း ဝေႇၼေႇၸူၺ်းလႃးၶႃႈၼေႃႈ။ ဝေႇၼေႇၸူၺ်းလႃးၼႆႉ ပဵၼ်မိူင်းတီႈမီး ပဵၼ်မိူင်းသထေးလူင်ၼမ်ႉမၼ်းၶႃႈ မိူဝ်ႈတၢင်းၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ၵွတ်ႇၽၢၼ်ၵႂႃႇ ယွၼ်ႉပိူဝ်ႈဝႃႈ ၸႂ်ယႂ်ႇၼမ်ႉမၼ်းၼႆႉၵေႃႈ ပိၵ်ႉဝၢၼ်ႈပိၵ်ႉမိူင်း တၢင်ႇမိူင်းပိၵ်ႉပၢႆးမၢၵ်ႈမီးၶဝ် ဢဝ်ဢႃႇၼႃႇယိပ်းမိူင်းၵႂႃႇၼၼ်ႉၶႃႈၼေႃႈ။ ႁဵတ်းႁႂ်ႈဝေႇၼေႇၸူၺ်းလႃးၼႆႉ ယဵၼ်းပဵၼ်မိူင်းၵွတ်ႇၽၢၼ်ၵႂႃႇ တႄႉတႄႉၼႆႉ ၶဝ်ပဵၼ်မိူင်းသထေးမိူဝ်ႈတၢင်းၼႆႉ ၶဝ်မီးၼမ်ႉမၼ်းၼမ်လိူဝ်ပိူၼ်ႈၼႂ်းၵမ်ႇၽႃႇၶႃႈၼေႃႈ။ ၵမ်းၼႆႉ ၼၢင်းယိင်းၵေႃႉၼႆႉသမ်ႉ တေႃႇသူႈၶႃႈ၊ မၼ်းတေႃႇသူႈၸိူင်ႉလႂ်ၼႆ မၼ်းတေႃႇသူႈတေႃႇလူင်ပွင်ၸိုင်ႈ၊ ယဝ်ႉၵေႃႈ လူင်ပွင်ၸိုင်ႈၶဝ်ၵေႃႈ လိုပ်ႈလမ်းႁႃမၼ်း ယွပ်းမၼ်းၼၼ်ႉၶႃႈၼေႃႈ၊ မၼ်းၵေႃႈပၢႆႈ မၼ်းမိူၼ်ၸိူင်ႉ ဢွင်ႇသၢၼ်းသူႉၵျီႇဢႃႈ ယုၵ်ႉတူဝ်ယၢင်ႇၵေႃႈ ဢွင်ႇသၢၼ်းသူႉၵျီႇၼႆႉ တေႃႇသူႈသိုၵ်းမၢၼ်ႈၼႆႉ တေႃႇသူႈမႃးတင်ႈတႄႇဢႃႇယု 17 18 ၶႃႈၼေႃႈ၊ တေႃႇပေႃးထိုင်မိူဝ်ႈလဵဝ်ၵေႃႈ တိုၵ်ႉတေႃႇသူႈယူႇဝႆႉၼႂ်းၶွၵ်ႈ။ ဢွင်ႇသၢၼ်းသူႉၵျီႇၵေႃႈ လႆႈၼႃႇ လႆႈရၢင်းဝၼ်း ၼူဝ်ႇပႄႇ သႃၶႃသၼ်တိၽၢပ်ႈ 1 ပီၼႆႉ ၶဝ်တေပၼ်ၼိုင်ႈၵေႃႉၶႃႈၼေႃႈ၊ 1 ပီၼႆႉ ၶဝ်တေပၼ်ၼိုင်ႈၵေႃႉ။ မိူဝ်ႈၼႆႉၼၼ်ႉ ပႃးဝႆႉ ဢွင်ႇသၢၼ်းသူႉၵျီႇ မိူင်းႁူမ်ႈတုမ်တူဝ်ၶႃႈ ၵေႃႉၼိုင်ႈၶႃႈၼေႃႈ။ မိူဝ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉၵေႃႈ မၼ်းၵေႃႈၶႂ်ႈလႆႈ မၼ်းၵေႃႈၶႂ်ႈလႆႈ ယွၼ်ႉပိူဝ်ႈႁႃၼႆ မၼ်းလၢတ်ႈဝႃႈ ႁဝ်းၼႆႉ ႁဵတ်းႁႂ်ႈမိူင်းပိူၼ်ႈၵိုတ်းပၢင်တိုၵ်းတေႃႇၵၼ်ၼႆႉ ၸဵတ်းမိူင်းဢဝ်ၼႆၶႃႈ ဝႃႈၼႃႇ။ ႁႂ်ႈမၼ်းဝႃႈ ၸဵတ်းမိူင်းဢဝ် မိူင်းလႂ်လႂ်လႂ် တေဢမ်ႇႁူႉၶႃႈၼေႃႈ။ ဢၼ်ႁဝ်းႁူႉတႄႉၵေႃႈ မိူင်းဢႃႇၾၵၼ်ႇၼိသထၢၼ်ႇလႄႈ ဢိၼ်းတီးယႃး ဢေႃႈ ပႃႇၵိသထၢၼ်ႇ ပႃႇၵိသထၢၼ်ႇလႄႈ ဢိၼ်းတီးယႃး ယဝ်ႉၵေႃႈ ထႆးလႄႈ ၵမ်ႇပူးၶျႃးၼႆႉၵေႃႈ မၼ်းၵေႃႈဢၢင်ႈၵေႃႈ ဢၼ်ၵေႃႈ ပႆႇၵိုတ်းတဵင်ႈၵေႃႈ ထႆးလႄႈ ၵမ်ႇပူးၶျႃး တႄႉမၼ်းၵေႃႈ ၵိုတ်းၵႂႃႇၸူဝ်ႈၶၢဝ်းဝႆႉ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ မၼ်းၵေႃႈမႃးၶတ်းၸႂ် ႁႃးမၢတ်ႉလႄႈ ဢိတ်ႇသရေး ယဝ်ႉၵေႃႈ ႁိတ်ႉပူႇလေႃႉလႄႈ ဢိတ်ႇသရေး ဢၼ်ၼႆႉ တူဝ်ႇၼႄႇထရမ်ႉ ပဵၼ်ၵူၼ်းၵေႃႉဝၢင်းၽႅၼ် ယူႇၵိုင်ႇၵၢင်မၼ်းၼႆႉၵေႃႈ မီး တၢင်းၼိုင်ႈၼႆႉၵေႃႈ ၸွႆႈဢိတ်ႇသရေးၼၼ်ႉၶႃႈၼေႃႈ၊ တၢင်းၼိုင်ႈၵေႃႈ မီးမၼ်းၶႃႈၼေႃႈ၊ မီးတၢင်ႇၽၢႆႇ ႁႂ်ႈယွမ်းၵိုတ်းပၢင်တိုၵ်းၼႆႉ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းၶႂ်ႈလႆႈသူးရၢင်းဝၼ်း သႃၶႃသၼ်တိၽၢပ်ႈၼႆႉ ၵူၺ်းၵႃႈ မၼ်းလႆႈ ဢၼ်ပဵၼ်ၵူၼ်းၵေႃႉလႆႈၼႆႉ ပဵၼ်ၼၢင်းယိင်း ဢၼ်ပဵၼ်ၽူႈၼမ်းၽၢႆႇသၢၼ်ၶတ်း ႁွင်ႉဝႃႈၽၢႆႇၶတ်းၶၢၼ်ႉၼေႃႈ၊ ထႆးႁွင်ႉဝႃႈၽၢႆႇၶၢၼ်ႉၼႃႇ။ ပေႃးဝႃႈၶၢၼ်ႉၽၢႆႇတႆးတႄႉ မၼ်းၶႂ်ႈၵၢၼ်ၼႃႇၶႃႈၼေႃႈ၊ ၵေႃႈဝႃႈၶၢၼ်ႉၽၢႆႇၶဝ်ၼႆႉ မၼ်းၵေႃႈဝႃႈသၢၼ်ၶတ်းၼႃႇၼေႃႈ၊ သၢၼ်ၶတ်းတေႃႇလူင်ပွင်ၸိုင်ႈၼႃႇၶႃႈၼေႃႈ။ ၼၢင်းယိင်းၵေႃႉၼႆႉ ၶဝ်လႆႈရၢင်းဝၼ်းသႃၶႃ ၼူဝ်ႇပႄႇ ရၢင်းဝၼ်းၼူဝ်ႇပႄႇ သႃၶႃသၼ်တိၽၢပ်ႈၶႃႈၼေႃႈ။ ၼႆႉၵေႃႈ ၼၢင်းယိင်းၵေႃႉၼၼ်ႉ လႆႈၵႂႃႇၼႆ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ယွၼ်ႉပိူဝ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢမ်ႇလႆႈရၢင်းဝၼ်း သႃၶႃသၼ်တိၽၢပ်ႈၼေႃႈ ဢမ်ႇလႆႈရၢင်းဝၼ်းၼူဝ်ႇပႄႇ။ ၵမ်းၼႆႉ ပရထႃးၼႃးထိပေႃးတီး ပူႇတိၼ်ႇၼႆႉ ဢွၵ်ႇမႃးသႄႉသွမ်း မိူင်းတီႈဢၼ်ယုၵ်ႉပၼ်ၼၢင်းယိင်းၵေႃႉၼႆႉၵေႃႈ လႆႈၵႂႃႇ။ ၼၢင်းယိင်းၵေႃႉၼႆႉၼႆႉ ဢမ်ႇလႆႈႁဵတ်းႁႂ်ႈတၢင်ႇမိူင်းလႆႈၵိုတ်းပၢင်တိုၵ်းတေႃႇၵၼ်၊ ဢၼ်ၶတ်းၸႂ်ႁဵတ်းႁႂ်ႈပၢင်တိုၵ်းၵိုတ်းၵႂႃႇတႄႉတႄႉ ဢၼ်မီးၼမ်ႉၸႂ်ၶႂ်ႈႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်တႄႉတႄႉၼႆႉ မၼ်းပဵၼ်တူဝ်ႇၼႄႇထရမ်ႉ ၼႆၶႃႈဝႃႈၼႃႇ။ ဢၼ်ၼႆႉပဵၼ်ပရထႃးၼႃးထိပေႃးတီး ပူႇတိၼ်ႇၶႃႈၼႃႇ။ တႄႉတႄႉၼႆႉ ၶႃသွင်ၵေႃႉၼႆႉ ပဵၼ်ၽူႈၶဵၼ်ၵၼ်ၼႆဝႃႈ။ လပ်ႉလင်ၵေႃႈ ၶႃၵေႃႈပဵၼ်ဢူၺ်းၵေႃႉၵေႃႈပဵၼ်လႆႈၵေႃႈၼေႃႈ ၵၢၼ်မိူင်းၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈ တူဝ်ႇၼႄႇထရမ်ႉလႆႈ တူဝ်ႇၼႄႇထရမ်ႉၼႆႉၵေႃႈ ၽိတ်းၸႂ်ၶႃႈၼေႃႈ။ ၶဝ်ၼႆႉ ၶဝ်ၶၢၼ်ႉႁဵတ်းမႃး ၶဝ်ၶၢၼ်ႉႁဵတ်းမႃး ၶတ်းၸႂ်မႃး ၼင်ႇႁိုဝ်ဝၢၼ်ႈမိူင်းတေၵတ်းယဵၼ် ၼင်ႇႁိုဝ်လုမ်ႈၾႃႉၼႆႉတေၵတ်းယဵၼ် ၶတ်းၸႂ်မႃးၵူႈၽၢႆႇၼႃႇ ပႆႇလႆႈၼႆႉ မိူင်းဢၼ်ပၼ်ရၢင်းဝၼ်းသႃၶႃ ဢၼ်ပၼ်ရၢင်းဝၼ်းၼူဝ်ႇပႄႇၼႆႉ ၶဝ်တေႁဵတ်းႁႂ်ႈမိူင်းမၼ်းသုၵ်ႉၼႃႇ ၵူၺ်းၵႃႈတေႁႂ်ႈသုၵ်ႉၸိူင်ႉႁိုဝ် ၶဝ်တေယူႇလွၵ်းလႂ် သေလႄႈ လိမ်သေမၼ်းၼေႃႈ။ ပေႃးႁဝ်းမႃးတူၺ်းၼႂ်းမိူင်းႁဝ်းတႄႉ ၶႄႇႁဵတ်းႁႂ်ႈမိူင်းႁဝ်းသုၵ်ႉၼႆၸိုင်လႃႇၼႆ ပၼ်ႁႅင်းသိုၵ်းမၢၼ်ႈ တၢပ်ႇၸၢဝ်းၶိူဝ်း ပေႃးသိုၵ်းမၢၼ်ႈၵုမ်းၵမ်လႆႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ၶဝ်ႈၸူးမိူင်းၶႄႇ။ ၵမ်းၼႆႉ သိုၵ်းမၢၼ်ႈၼႆႉ မီးႁႅင်းၼႃႇလႃႈ တေဢမ်ႇထွမ်ႇၶႄႇ၊ ၶႄႇၵေႃႈမႃးၸွႆႈၸၢဝ်းၶိူဝ်း ႁႂ်ႈၸၢဝ်းၶိူဝ်းၼႆႉ ၵုမ်းၵမ်ၼႃႈတီႈလႆႈ။ မိူဝ်ႈၼၼ်ႉ သိုၵ်းမၢၼ်ႈၼႆႉ ႁႅင်းမၼ်းဢွၼ်ႇ၊ ပေႃးႁႅင်းမၼ်းဢွၼ်ႇၵေႃႈ တေလႆႈၵူမ်ႈႁူဝ်တေႃႇၶႄႇ။ ယွၼ်ႉပိူဝ်ႈဝႃႈ မၢၼ်ႈၼႃႇ မၼ်းၶႂ်ႈၵႂႃႇတႄႉတႄႉၼႃႇ ဢမ်ႇၸႂ်ႈဝႃႈ ၶႂ်ႈၵႂႃႇၸူးၶႄႇ၊ မၼ်းၶႂ်ႈၵႂႃႇၸူးရတ်ႉသျႃး ယွၼ်ႉပိူဝ်ႈမၼ်းမီးသင်တႃႇတေသုမ်းမၼ်းရတ်ႉသျႃး၊ မၼ်းမီးလၢႆးလႆႈၵေႃႈ ႁဵတ်းၵေႃႈရတ်ႉသျႃးၼႃႇ၊ မီးၶိူင်ႈမိၼ် ရတ်ႉသျႃးမီးၶိူင်ႈမိၼ် ရတ်ႉသျႃးမီးမေႃႁဵတ်းၼိဝ်းၶလီးယႃး ၵေႃႈၸႂ်ယႂ်ႇပိင်ႇၺႃႇရတ်ႉသျႃး ၸႂ်ယႂ်ႇၶိူင်ႈမိၼ်ရတ်ႉသျႃး ၸႂ်ယႂ်ႇမၢၵ်ႇၵွင်ႈရတ်ႉသျႃး။ ၵူၺ်းၵႃႈ ရတ်ႉသျႃးၼႃႇ တႃႇတေမႃးယိုတ်းမိူင်းႁဝ်းၼႆႉ မၼ်းမီး ယွၼ်ႉပိူဝ်ႈမၼ်းၵႆမၼ်း။ ၸင်ႇလႆႈဝႃႈ တႃႇတေၸၼ်ဢဝ်ရတ်ႉသျႃးၼၼ်ႉ မႃးၶၢၼ်ႉဢမ်းၼၢတ်ႈတေႃႇၶႄႇၼႃႇ မၢၼ်ႈၼႆႉ မၼ်းၶႂ်ႈႁဵတ်းၸိူင်ႉၼၼ်ယူႇ။ ၵူၺ်းၵႃႈ မၼ်းႁဵတ်းလႆႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႄႇၵေႃႈႁူႉဝႃႈ ပေႃးမိူဝ်းၵႂႃႇၸူးရတ်ႉသျႃးႁႅင်းၼႃႇလႃႈၵေႃႈ တေပၼ်ႁႅင်းၸၢဝ်းၶိူဝ်းၼႆႉ မၢင်မႂ်းဢႃႈ။ မိူင်းႁဝ်းၼႆႉ မိၼ်းဢွင်ႇလႅင်ႇၵေႃႈ မၼ်းပဵၼ်ဝူဝ်း ဢၼ်လၢမ်းၸိူၵ်ႈဝႆႉ သႂ်ႇမဵတ်ႉဝႆႉၼေႃႈ၊ ၶဝ်ဝႃႈမဵတ်ႉဝူဝ်းၼႃႇၶႃႈၼေႃႈ။ မၼ်းၸိူင်ႉမႆႉဝွင်ႇမႆႉသၢင်းၼႆႉ လႅမ်ႈၼႆႉၵေႃႈ ဢဝ်ၸိူၵ်ႈမတ်ႉဝႆႉ ထိုင်လႂ်ၵေႃႈထိုင်ၼၼ်ႉၵူၺ်း။ ပေႃးၸိူၵ်ႈတိုၵ်ႉၼၼ်ႉၵေႃႈ ပွင်ႇဝႃႈ ပေႃးမၼ်းဢိမ်ႇမႃးၵေႃႈ ၼွၼ်းၸွမ်းလၵ်းသဝ်မၼ်းၼၼ်ႉၼႃႇ၊ ၼွၼ်းတီႈဝဵတ်ႈမၼ်းၼၼ်ႉၵူၺ်းၼေႃႈ။ ပေႃးမၼ်းပႆႇဢိမ်ႇၵေႃႈ လႄၵိၼ်ၼႆႉတိ တေႃႇယိူဝ်ႈမၼ်းပေႃးသဵင်ႈႁိမ်းႁွမ်းၼၼ်ႉ၊ ပေႃးယိူဝ်ႈမၼ်းသဵင်ႈၵေႃႈ ၶၢႆႉလၵ်းၼႆႉ မွၵ်ႈၼၼ်ႉၵူၺ်း။ မိၼ်းဢွင်ႇလႅင်ႇၼႆႉ ပဵၼ်ဝူဝ်းၶွင်မိူင်းၶႄႇၵူၺ်း။ ၵမ်းၼႆႉ သိုၵ်းၸၢဝ်းၶိူဝ်းၸိူဝ်းၼႆႉၵေႃႈ ပဵၼ်ဝူဝ်းမိူင်းၶႄႇၵူၺ်းၵေႃႈ ပေႃးသူ ၵုမ်းၵမ်ၼႃႈတီႈလႆႈ ဢဝ်မႃးလႄႈ မႆႉသူ ဢဝ်မႃးလႄႈ ရႄႇထၢတ်ႈသူ ဢဝ်မႃးလႄႈ ၶူဝ်းၶွင်တႂ်ႈလိၼ်သူ ဢဝ်မႃးၶၢႆပၼ်ၵဝ် ၶၢႆပေႃးပေႃးၵူၺ်း။ ၵမ်းၼႆႉ ပေႃးဢမ်ႇထွမ်ႇၶႄႇ ၶႄႇၵေႃႈ ပိၵ်ႉဝႅတ်ႉ ႁဝ်းဢမ်ႇသိုဝ်ႉဝႃႈ သူမီးၼၼ်ႉၼႃႇ။ မႆႉၵေႃႈဢမ်ႇသိုဝ်ႉ ဝူဝ်းၵႂၢႆးတီႈသူမီးမႃးၵေႃႈဢမ်ႇသိုဝ်ႉ ရႄႇထၢတ်ႈတင်းလၢႆတီႈသူမႃးၵေႃႈဢမ်ႇသိုဝ်ႉ တဵၵ်းဝႆႉ။ တေႃႈမၼ်းၶႂ်ႈလႆႈဢဝ် ၶႂ်ႈလႆႈဢဝ် ၵူၺ်းၵႃႈ မီးၽႂ် ၵမ်းၼႆႉ ၸၢဝ်းၶိူဝ်းၼႆႉ ဢဝ်မႃးတၢင်ႇမႃးၼႆႉ ဢမ်ႇၸႂ်ႈႁၢင်ႈၶႃႈလႄႈ။ မၼ်းမိူၼ် မၼ်းပဵၼ်ၵွၼ်ႈႁိၼ်ၼႆၶႃႈၼေႃႈ ၼႃႇ။ ပေႃးဝႃႈပိူၼ်ႈဢဝ်ၶဝ်ႈ ပေႃးဝႃႈၶႄႇၶဝ်မႃးႁပ်ႉသိုဝ်ႉၶဝ်ႈၼႆၵေႃႈ မိူၼ်တင်းဝႃႈ ၵႂႃႇထမ်ဝႆႉၼိူဝ်လူတ်ႉၼိူဝ်ၵႃးၶဝ် ဢမ်ႇၸႂ်ႈသင် မီးၵႂၢမ်းမၢႆသင် ၵေႃႈၵႃႈလႆႈယွမ်းတေႃႇၶႄႇ ၼေႃႈ ၵႃႈလႆႈ ဢဝ်တၢင်းၸွႆႈထႅမ်ပႆၶႄႇ လႄႈ တွၼ်ႈတႃႇတေလႆႈငိုၼ်းၶႄႇမႃးၶႃႈၼႃႇ။ မၼ်းပဵၼ်တၢင်းၵူႈၽၢႆႇၽၢႆႇၼႆၼႆႉ မၼ်းပဵၼ်တူဝ်ႁႃလဵင်ႉမိူင်းၶႄႇၵူၺ်းၼႃႇ။ မိူင်းၶႄႇၼႆႉ ပဵၼ်ၸဝ်ႈႁေႃၶမ်းမိူင်းႁဝ်း ယဝ်ႉၵေႃႈ ၶႂ်ႈၵိၼ်သင်ၵေႃႈ တဵၵ်းႁဝ်း ႁႂ်ႈႁဝ်းလႅၼ်ႈႁႃမၼ်း ၼေႃႈ။ ႁဝ်းမီးသင်ၵေႃႈ ႁႂ်ႈလႆႈပၼ်မၼ်း သၢၵ်ႈပၼ်မၼ်းၼႃႇ။ မၼ်းမိူၼ်တင်းဝႃႈ ပဵၼ်ၸဝ်ႈႁေႃၶမ်းမိူင်းႁဝ်း ဢႃႇၶႄႇၼႃႇ ၵႃႈလႅင်ပုင်ပႅင်ၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ မိူင်းႁဝ်းၶႃႈၼႆႉ ပႆႇၵတ်းယဵၼ်လႆႈငၢႆႈငၢႆႈ ၼႃႇ။ ႁဝ်းႁဵတ်းၵေႃႉတႃဝၼ်းတူၵ်း တႃႇတႃဝၼ်းတူၵ်းတေမႃးၸွႆႈၼၼ်ႉ မၼ်းၵေႃႈၸွႆႈဝႃႈ သုၼ်ႇၼႆႉသုၼ်ႇပဵၼ်ၵူၼ်းႁေ မွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈ မိူင်းတႃဝၼ်းတူၵ်းၶဝ် တႃႇတေမႃးလႆႈၵႅတ်ႉဝႃႈ တႃႇတေမႃးလႆႈၼမ်ႉမၼ်းဝႃႈ တႃႇတေမႃးလႆႈရႄႇထၢတ်ႈဝႃႈ ၶဝ်ဢမ်ႇပေႃးမီးတၢင်းမုင်ႈမွင်း မၼ်းယူႇၵႆၶဝ်ၼၼ်ႉၶႃႈၼေႃႈ။ ၵေႃႈၶႄႇၼၼ်ႉလႄႈ လႅၼ်လိၼ်ႁဝ်းၸပ်းၵၼ်ၼေႃႈဝႃႈၼႃႇ။ ပေႃးမၼ်းၶီႇၶိူင်ႈမိၼ်မႃးၵေႃႈ ၼပ်ႉၼႃးထီးငႆႈ ၼပ်ႉၸူဝ်ႈမူင်းငႆႈ မႃးထိုင်ႁဝ်းယဝ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ မိူင်းႁဝ်းၼႆႉ မၼ်းယူႇၸမ်ၶႄႇၼႆႉ ပေႃးႁဝ်းပႆႇလႅၵ်ႈလၢႆႈ လႆႈၽူႈၼမ်းႁဝ်း ဢၼ်ၽွမ်ႉတႃႇတေယွမ်းၵွမ်ႈၵူမ်ႈႁူဝ်တေႃႇဝွင်ႈၶႃၶႄႇၼၼ်ႉ ႁဝ်းတိုၼ်းၵတ်းယဵၼ်လႆႈၼႃႇ တိုၼ်းၵတ်းယဵၼ်လႆႈ။ ပေႃးဝႃႈ ႁဝ်းၺႃးၽူႈၼမ်းဢၼ်ပူၼ်ႉလႆႈဢွၵ်းဢေႃၶႄႇတႄႉ ပီၼိုင်ႈမႃးၵေႃႈယဝ်ႉ ႁဝ်းဢမ်ႇလူဝ်ႇတိုၵ်းၵၼ်ၵႂႃႇ ၵူၼ်းၼႂ်းမိူင်းႁဝ်းၼႆႉ တေႃႇဝႃႈပဵၼ်မႃး ပဵၼ်မၢၼ်ႈ ပဵၼ်တႆး ပဵၼ်ၶႄႇ ပဵၼ်ၶၢင် ပဵၼ်သင်ၵေႃႈယဝ်ႉ ႁဝ်းလူဝ်ႇႁူမ်ႈၵၼ်ၼႆလႄႈ ၵႅတ်ႇၶႄၽႅၼ်ႇလိၼ်ႁဝ်းဝႆႉ ႁႂ်ႈႁဝ်းလႆႈၵႃႉၶၢႆတေႃႇၵူႈမိူင်းမိူင်း။ ပေႃးႁဝ်းႁဵတ်းၸိူင်ႉၼၼ်ၵွၼ်ႇ ႁဝ်းၺႃးၽူႈၼမ်းၸိူင်ႉၼၼ်ၵွၼ်ႇ ႁဝ်းၸင်ႇတေၵတ်းယဵၼ်လႆႈ မိူင်းႁူမ်ႈတုမ်တူဝ်ၶႃႈၼႆႉ။ ၵူၺ်းၵႃႈ ၸၢတ်ႈၼႆႉတႄႉ ထၢင်ႇတႄႉ ႁဝ်းတေဢမ်ႇလႆႈၺႃးဝႃႈ မိူဝ်ႈၸိူင်ႉၼၼ်တႄႉၶႃႈၼႃႇ။ ယွၼ်ႉပိူဝ်ႈၼႆ မၼ်းပဵၼ်ၽူႈၼမ်းႁူၼ်သုၼ်ႇတူဝ်ၶွင်ၽႂ်မၼ်းၼႃႇ ၼႃႇ။ ၸၢဝ်းၶိူဝ်းလႆႈမႃးၵေႃႈ ၸၢဝ်းၶိူဝ်းၵေႃႈ ႁိမ်မၼ်းၶိုၼ်း၊ သိုၵ်းမၢၼ်ႈလႆႈမႃးၵေႃႈ ဢုပ်ႉပိူင်ႇလီလီ။ ၸွင်ႇဝႃႈ ယူႇၼိူဝ်လင်ၵူၼ်းၼႃႇၼေႃႈ၊ ယူႇၼိူဝ်ႁူဝ်ၵူၼ်းၼႃႇ၊ မၼ်းယူႇၼႂ်းႁူဝ်ၸႂ်ၵူၼ်းမိူင်းဢႃႈ၊ မၼ်းယူႇၼိူဝ်ႁူဝ်ၵူၼ်းမိူင်းဢႃႈၼႃႇ ၽူႈၼမ်းမိူင်းႁဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၼႂ်းမိူင်းယဵၼ်း ပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇ၊ ၶူဝ်းၶွင်တႂ်ႈလိၼ်ႁဝ်းၼႆႉ ဢမ်ႇၸႂ်ႈဝႃႈ ပဵၼ်မိူင်းၵွတ်ႇၽၢၼ်ၶႃႈ၊ ၵူၺ်းၵႃႈ ၵူၼ်းမိူင်းႁဝ်း ယူႇၼိူဝ်လိၼ်ၼႆႉ ၵွတ်ႇၽၢၼ်ၵႂႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းယူႇၸမ်ၶႄႇ ယူႇၸမ်ၵလႃး၊ ၵလႃးၼႆႉၵေႃႈ တူၺ်းၶႃႈ ၵူႈဝၼ်းၼႆႉ ၵလႃးၼႆႉ ပဵၼ်မိူင်းတီႈႁၼ်သုၼ်ႇတူဝ်တီႈသုတ်း။ ပိူၼ်ႈၼမ်ႉထူမ်ႈဝႃႈ ပိူၼ်ႈၾႆးမႆႈဝႃႈ ပိူၼ်ႈတိုၵ်းၵၼ်ဝႃႈ မၼ်းတိုၼ်းဢမ်ႇသူၼ်သင်။ ပေႃးမၼ်းပဵၼ်ၽွၼ်းလီတႃႇမၼ်းၼႆ ဢဝ်တိၵ်းတိၵ်း ၵလႃးၵၢင်ၶူဝ်ၼႆႉ ၶႄႇၼႆႉ ၵႃးလႅင်ၼႆႉ ၸႂ်ၵူတ်ႉလိူဝ်ပိူၼ်ႈမူတ်း ၼႂ်းလုမ်ႈၾႃႉၼႃႇ ၼႃႇ။ ဢဝ်မဵဝ်းလဵဝ်ၵူၺ်း တႃႇပၼ်ပိူၼ်ႈၼႆႉ ဢမ်ႇမီးၶႃႈ။ ပေႃးၶဝ်ပၼ်ပိူၼ်ႈၸွႆႈဢဝ် ၶဝ်ၶႂ်ႈလႆႈမိုၼ်ႇလႆႈသႅၼ်ၼေႃႈ ႁဝ်းၶႃႈယူႇၼႂ်းတႅင်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ မိူင်းႁဝ်းၶႃႈၼႆႉၼႃႇ ႁဝ်းၵၢမ်ႇႁၢႆႉ တီႈႁဝ်းမီးၽူႈၼမ်းဢၼ်မိူၵ်ႈ ဢၼ်တိုၵ်ႉ ဢၼ်တိူၼ်တၼ် ဢမ်ႇႁူႉသၼ်ႇ ဢမ်ႇႁူႉသင် ဢမ်ႇႁၼ်မိူင်းၶမ်းမိူင်းလႅင်း မိူၼ်ၸိူင်ႉၼင်ႇ မိၼ်းဢွင်ႇလႅင်ႇၶဝ်ၸိူဝ်းၼႆႉၼႃႇ။ ႁဝ်းၺႃးၽူႈၼမ်းဢၼ်ၼႆႉၼႆႉ သမ်ႉၺႃးၵူၼ်းႁၼ်သုၼ်ႇတူဝ် ယူႇၸမ်ႁိူၼ်းႁဝ်းၼေႃႈ ၶိင်းၵလႃးၵၢင်ၶူၼ် ၶိင်းၶႄႇတႃၽီ ၸိူဝ်းၼၼ်ႉၼႃႇ ႁဵတ်းႁႂ်ႈၵေႃႈ တိုၼ်းဢမ်ႇႁဵတ်းႁႂ်ႈဝၢၼ်ႈမိူင်းၶဝ်ၵတ်းယဵၼ်လႆႈၼႃႇ။ ပေႃးၵတ်းယဵၼ်ၵေႃႈ တေၵတ်းယဵၼ်လႆႈ ပဵၼ်တွၼ်ႈလႂ်တွၼ်ႈၼၼ်ႉၼႆႉ မွၵ်ႈၵႃႈၼၼ်ႉၵူၺ်း။ မိူၼ်ၸိူင်ႉၼင်ႇ မိူင်းလႃးၼႆႉ ပၢင်သၢင်းၼႆႉ ထႅင်ႈဢိတ်းၵေႃႈ လဝ်ႉၵၢႆးၼႆႉ မၼ်းတေမီးၸိူင်ႉၼႆၵူၺ်း တေၵတ်းယဵၼ်မၼ်း ၼၼ်ႉၵေႃႈ ယဵၼ်ၵုင်ႇၼႆႉ ၼေႇပျီႇတေႃႇ ဝဵင်းလိူဝ်ႇၼႆႉ မၼ်းတေပဵၼ်ၸိူင်ႉၼၼ်ၵူၺ်း။ လိူဝ်ၼၼ်ႉတႄႉ မၼ်းတေပဵၼ်ဢၼ်တီႈႁိမ်ၵၼ်ၵိၼ် တီႈႁိမ်ၵၼ်ယူႇ မၼ်းတေပဵၼ်ၸိူင်ႉၼၼ်ၶႃႈ မိူင်းႁဝ်းၶႃႈၼေႃႈ။ မၼ်းပဵၼ်ၵတ်းယဵၼ်လႆႈၼႆႉ ၸင်ႇဝႃႈ ယႃႇဝၢင်းၸႃႇမီးဝၼ်းၼၼ်ႉ။ ဢၼ်ၼႆႉၵေႃႈ လွင်ႈတႄႉၶႃႈ။ ၵူၺ်းၵႃႈ တေႃႇႁႂ်ႈႁဝ်းၶႃႈ ၶတ်းၸႂ်လူင်းမိုဝ်းႁဵတ်းဢၼ်ၼႆႉၵေႃႈယဝ်ႉ ပေႃးႁဝ်းၶႃႈ ဢမ်ႇၺႃးၽူႈၼမ်းတီႈလီၼႆ ႁဝ်းၶႃႈမီးၼႃးၵေႃႈလႆႈပႅတ်ႈ မီးႁိူၼ်းၵေႃႈလႆႈၸုၼ်ႉၼေႃႈ။ ႁဝ်းႁဵတ်းၶႃႈ ႁဝ်းလူင်းမိုဝ်းႁဵတ်းဢႃႈ။ ၵူၺ်းၵႃႈ ၽူႈၼမ်းႁဝ်း ဢမ်ႇလီ ဢမ်ႇပူၵ်းပွင် ဢမ်ႇၵႅတ်ႇၶႄ ဢမ်ႇႁႄႉၵင်ႈ တေႃႇႁႂ်ႈႁဝ်းလူင်းမိုဝ်းၶတ်းၸႂ်ႁဵတ်းဢၼ်ၼႆႉၵေႃႈ ဢမ်ႇထိုင်ယိူင်းမၢၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တွပ်ႇပၼ်ပီႈၼွင်ႉၶဝ်ဢိတ်းၼိုင်ႈၶႃႈ။ ၶႅမ်ႉလႄႈၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈပီႈၼွင်ႉၶဝ် ၵဵၵ်ႉလႆႈၸႂ်ပၼ်ႁႅင်းၵၼ်ၶႃႈၼေႃႈ။ ပၼ်ႁႅင်းတၢင်းယူႇထုပ်ႉ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပၼ်ႁႅင်းတၢင်းလႂ်ၵေႃႈ ပဵၼ်ယိၼ်းၸူမ်းတႄႉတႄႉၶႃႈၼေႃႈ။ ပၼ်ႁႅင်းၽၢႆႇလႂ်ၵေႃႈယဝ်ႉ ႁႅင်းၸႂ်ၼႆႉ လွင်ႈယႂ်ႇၶႃႈၼေႃႈ။ ပေႃးၶႃႈမီးႁႅင်းၸႂ်ၼႆ ႁဝ်းၶႃႈၵေႃႈ ႁဵတ်းသင်ၵေႃႈ မၼ်းဢွင်ႇ။ ပေႃးၶႃႈမီးႁႅင်းၸႂ်ၼႆ ႁဵတ်းဢၼ်ၼၼ်ႉပႆႇလႆႈ တေႁဵတ်းထႅင်ႈဢၼ်ၼိုင်ႈၼႆ မၼ်းလႆႈ ယွၼ်ႉပိူဝ်ႈတိုၵ်ႉမီးႁႅင်းၸႂ်ၶႃႈၼေႃႈ။ FC ၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ တီႈတႅမ်ႈတၢင်ႇၶဝ်ႈမႃး တီႈပၼ်ၶွင်တွၼ်ႈၶွင်ၽၢၵ်ႇမႃးၶဝ်ၸႂ်ၼႆႉ ၵေႃႈပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆႉ ႁဝ်းၶႃႈၶိုၼ်းၽၢတ်ႇၵၼ်တီႈၼႆႈသေ မိူဝ်ႈၽုၵ်ႈ မီးတီႈတၢင်းမီးၶၢဝ်းယၢမ်း ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉ လပ်းၽၼ်လီၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။